မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးႁဝ်းၶႃႈ တီႈယူႇၼႂ်းမိူင်းသၼ်လွႆၸိုင်ႈတႆး လႄႈ ယူႇၼႂ်းမိူင်းၸိုင်ႈထႆး။ မိူဝ်ႈၼႆႉ ဝၼ်းထီႉ 30 လိူၼ်ထီႉ 9 ပီဢင်းၵိတ်ႉ 2019 ၶႃႈ။ ၶၢဝ်းယၢမ်း ၵၢင်ၼႂ်ၼႆႉၶႃႈၼေႃႈ 7 မူင်းၶိုင်ႈ ၼႂ်းၸိုင်ႈထႆး ၵေႃႈမႃးႁူပ်ႉမႃးၺႃးၵၼ်ၼႆႉ တၢင်းၶၢဝ်ႇ ၸၢႆးယွတ်ႈၼုမ်ႇၼႆႉၶႃႈၼေႃႈ။ ၵေႃႈဢမ်ႇလႆႈမႃးႁူပ်ႉမႃးၺႃးၵၼ်ၼႆႉၶႃႈၼေႃႈ ၶၢဝ်းတၢင်း 2 ဝၼ်းယဝ်ႉၼႆႉၶႃႈၼေႃႈ။ ၵေႃႈဝႃႈ ဢမ်ႇမီးၶၢဝ်းယၢမ်းတူဝ်ႈတၼ်းၼႆႉၶႃႈၼေႃႈ။ ၵွပ်ႈၼၼ်လႄႈၼႆႉ မိူဝ်ႈၼႆႉမီးၶၢဝ်းယၢမ်းတူဝ်ႈတၼ်း ၵေႃႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼိုင်ႈၼႆႉၶႃႈၼေႃႈ။ ၵေႃႈမိူဝ်ႈၼႆႉႁဝ်းၶႃႈ တေမီး ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၼႆႉၼေႃႈ ၵေႃႈမႃးဢုပ်ႇမႃးလၢတ်ႈၵၼ်ထႅင်ႈၼႆႉၼေႃႈ။ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၵူႈၵေႃႉၵူႈၵူၼ်း တီႈဢၼ်ယူႇၼႂ်းမိူင်းသၼ်လွႆၸိုင်ႈတႆးၵေႃႈလီၼႆႉၼေႃႈ ယူႇၼႂ်းမိူင်းထႆးၵေႃႈလီ ယူႇၵူႈဝၢၼ်ႈၵူႈမိူင်းၵေႃႈလီၼႆႉၼေႃႈ ႁႂ်ႈပေႃးတေလႆႈႁူႉလွင်ႈၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၼႆႉၼေႃႈ။ ၵွပ်ႈၼၼ်လႄႈ ႁဝ်းၶႃႈ လူဝ်ႇမႃးလၢတ်ႈ လူဝ်ႇမႃးဢုပ်ႇၼႆႉၼေႃႈ။ ၼိုင်ႈၵေႃႉႁူႉၼိုင်ႈဢၼ် ၼိုင်ႈၵေႃႉႁၼ်ၼိုင်ႈမဵဝ်းၼႆႉၼေႃႈ ႁဝ်းၶႃႈလူဝ်ႇလႆႈမႃးၸွႆႈၵၼ်ၼႆႉၼေႃႈ။ ၼင်ႇႁိုဝ်ႁဝ်းၶႃႈ ပေႃးတေလႆႈမႃးၶိုၼ်း မိူင်းသၼ်လွႆၸိုင်ႈတႆး တီႈဢၼ်ၵတ်းယဵၼ် ဢမ်ႇမီးၽူႈၶဵၼ် မႃးယႃႉမႃးၵဝ်း ၼၼ်ႉၼႆႉ ႁဝ်းၶႃႈလူဝ်ႇလႆႈ ၽွမ်ႉႁူမ်ႈၵၼ်သေလႄႈၼႆႉ ႁဵၼ်းႁူႉၵၢၼ်ဝၢၼ်ႈၵၢၼ်မိူင်းၵၼ်ၵႂႃႇၼမ်ၼမ်ၼႆႉၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉ 1 ၼႆႉၶႃႈၼေႃႈ။ မိူဝ်ႈဝၼ်းထီႉ 28 လိူၼ်ထီႉ 9 ပီ 2019 သိုၵ်းမၢၼ်ႈလႄႈ သိုၵ်းလွႆ TNLA ပဵၼ်ပၢင်တိုၵ်းၵၼ်ထႅင်ႈ တီႈၼႂ်းၸႄႈဝဵင်းၼမ်ႉသၼ်ႇ ဝၼ်းလဵဝ် သၢမ်ပွၵ်ႈၼႆႉၼေႃႈ။ ဝၼ်းထီႉ 27 လိူၼ်ထီႉ 9 ပီ 2019 ၶႃႈ ပူၼ်ႉမႃးၼၼ်ႉၼႆႉၼေႃႈ ၶၢဝ်းယၢမ်း 10 မူင်းပၢႆ တေႃႇထိုင်ယၢမ်းဝၢႆးဝၼ်း 2 မူင်း 20 မိၼိတ်ႉၼၼ်ႉၼႆႉၼေႃႈ သိုၵ်းမၢၼ်ႈ တပ်ႉမ 99 ၶမယ 113 လႄႈ သိုၵ်းလွႆ TNLA တပ်ႉၸုမ်း 2 ၼႆႉ လႆႈပဵၼ်ပၢင်တိုၵ်းၵၼ် တီႈၽၢႆႇတႂ်ႈဝၢၼ်ႈၼမ်ႉၶိူဝ်း လႄႈ ပၢင်လေႃႉ ၸႄႈဝဵင်းၼမ်ႉသၼ်ႇ သၢမ်ပွၵ်ႈၼႆယဝ်ႉၼႆႉၼေႃႈ။ ဝၢႆးပၢင်တိုၵ်းယဵၼ်ၼႃႇ ဢမ်ႇတၼ်းႁိုင် ၶၢဝ်းယၢမ်းဝၢႆးဝၼ်း 2 မူင်း 30 မိၼိတ်ႉၼၼ်ႉ သိုၵ်းမၢၼ်ႈ တပ်ႉသၶၢၼ်း ဢၼ်မီးၼိူဝ်ၵုင်းတၢင်းၶဝ်ႈဝဵင်းၼမ်ႉသၼ်ႇၼၼ်ႉၼႃႇ ယိုဝ်းမၢၵ်ႇလူင်ၵႂႃႇတၢင်းႁိမ်း ႁွမ်းဝၢၼ်ႈၼမ်ႉၶိူဝ်း လႄႈ ပၢင်လေႃႉ မွၵ်ႈ 10 လုၵ်ႈၼႆယဝ်ႉၼႆႉၼေႃႈ။ ၵဵဝ်ႇၵပ်းလွင်ႈၼႆႉသေ ယွၼ်ႉဝႃႈ ၽၢႆႇသိုၵ်းမၢၼ်ႈၶဝ် လုၵ်ႉတၢင်းလွႆတွင်ႇယူဝ်း ထူဝ်းသိုၵ်း ၶဝ်ႈၸူးသိုၵ်းလွႆ TNLA ၶဝ် ဢွၼ်တၢင်းလႄႈ ၸင်ႇလႆႈပဵၼ်ပၢင်တိုၵ်းၼႆယဝ်ႉၼႆႉၼေႃႈ။ မိူဝ်ႈဝၼ်းထီႉ 13 14 15 ပူၼ်ႉမႃးၼၼ်ႉၵေႃႈ သိုၵ်းမၢၼ်ႈၶိုၼ်ႈတေႃႇတိုၵ်း တပ်ႉပၢင်သဝ်း TNLA ၶဝ် ဢၼ်မီးတီႈလွႆတွင်ႇယူဝ်း ၸႄႈဝဵင်းၼမ်ႉသၼ်ႇ ႁၢဝ်ႈႁႅင်း ၶၢဝ်းတၢင်း 3 ဝၼ်းၼႃႇ ထပ်းၵၼ်သေ သိုၵ်းမၢၼ်ႈသိမ်းလႆႈလွႆၽျႃးတွင်ႇယူဝ်းၼႆယဝ်ႉၼႆႉၶႃႈၼေႃႈ။ ဢၼ်ၼႆႉၵေႃႈ ပၢႆးသေၼႆႉၼေႃႈ သိုၵ်းမၢၼ်ႈၶဝ် ပၵၢတ်ႇၵိုတ်းတိုၵ်း ပၢင်တိုၵ်းၽၢႆႇလဵဝ်ၼႆႉၼေႃႈ ၼႂ်းၶၢဝ်းတၢင်း ပူၼ်ႉမႃးလၢႆလိူၼ်ၼႆႉၶႃႈၼေႃႈ။ ၵေႃႈ တီႈမၢၼ်ႈၶဝ်ပိုၼ်ၽၢဝ်ႇၵိုတ်းပၢင်တိုၵ်းၽၢႆႇလဵဝ်ၼၼ်ႉၼႆႉ မူတ်းၵႂႃႇမိူဝ်ႈဝၼ်းထီႉ 21 လိူၼ်ၼႆႉၶႃႈၼေႃႈ ဝၼ်းထီႉ 21 ပူၼ်ႉမႃးယဝ်ႉၼႆႉၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 30 ၼႆႉၼေႃႈ ၵေႃႈ တေလႆႈႁၼ်ဝႃႈ လႆႈပဵၼ်ပၢင်တိုၵ်းၵၼ်ၼႆႉၼေႃႈ ယူႇၶိူဝ်းၶိူဝ်းယႂ်ႇယႂ်ႇ တီႈၼိုင်ႈယဝ်ႉတီႈၼိုင်ႈၼႆႉၼေႃႈ ၵမ်းၵႂႃႇတိုၵ်း RCSS ၶူဝ်းလၢႆး ၵမ်းၵေႃႈၵႂႃႇတိုၵ်း TNLA ၼႆႉၼေႃႈ။ ၵေႃႈဝႃႈ သိုၵ်းမၢၼ်ႈၶဝ်ၼႆႉၼေႃႈ ဢမ်ႇသိုပ်ႇတေႃႇ တႃႇတေၵိုတ်းပၢင်တိုၵ်းၽၢႆႇလဵဝ်ယဝ်ႉၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပၢင်တိုၵ်းၼၼ်ႉ တေပဵၼ်တီႈလႂ် တေၵႂႃႇမီးတီႈလႂ်ၼၼ်ႉ ဢမ်ႇလၢမ်းၶၢတ်ႈလႆႈၼေႃႈ။ ၵေႃႈဝႃႈ သိုၵ်းမၢၼ်ႈၶဝ် ဢမ်ႇၵိုတ်းပၢင်တိုၵ်းယဝ်ႉၼႆႉၼေႃႈ ၶဝ်ၵေႃႈ တေႁႃတိုၵ်းႁႃတေႃႇပိူၼ်ႈယဝ်ႉၶႃႈ။ ၵေႃႈဝႃႈ ၶဝ်ၵေႃႈၵိုတ်းမႃး ၶၢဝ်းတၢင်းလၢႆလိူၼ်မိူၼ်ၵၼ်ၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ လွင်ႈၵိုတ်းပၢင်တိုၵ်းၽၢႆႇလဵဝ်ၼၼ်ႉ သိုၵ်းမၢၼ်ႈၶဝ် ဢမ်ႇသိုပ်ႇတေႃႇၵႂႃႇထႅင်ႈယဝ်ႉၼႆႉၼေႃႈ။ ၵမ်းၼႆႉၵေႃႈ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး တီႈဢၼ်ယူႇဝႆႉၼႂ်းမိူင်းၸိုင်ႈတႆးပွတ်းႁွင်ႇၼႆႉၼေႃႈ လူဝ်ႇလႆႈယူႇၵၼ်ယၢင်ႇမီးသတိဝီႇရိယၼႆႉၼေႃႈ။ ၵွပ်ႈႁဝ်းၶႃႈ ယူႇၼႂ်းၵႄႈၵၢင်ၽူႈၶဵၼ်တင်းၼမ်တင်းလၢႆၼႆႉၼေႃႈ ဝႃႈ ၸုမ်းသိုၵ်းၵေႃႈမီးဝႆႉတင်းၼမ်ၼႆႉၼေႃႈ။ ၵွပ်ႈၼၼ်လႄႈ လူဝ်ႇလႆႈမေႃယူႇမေႃၵိၼ် မေႃၵႂႃႇမေႃပႆၼႆႉၼေႃႈ။ မိူၼ်ၼင်ႇပွတ်းၸၢၼ်းတႄႉၵေႃႈ ဢမ်ႇပေႃးၶႂ်ႈမီးၽေးၶဵၼ်သင်ၼႆၼေႃႈ ၵွပ်ႈဝႃႈ သိုၵ်းသိူဝ်ဢမ်ႇပေႃးၼမ်ၼႆၼေႃႈ ဢမ်ႇမီးသိုၵ်းၼမ်မိူၼ်တင်းမိူင်းၸိုင်ႈတႆးပွတ်းႁွင်ႇၼႆၼေႃႈ ဢၼ်တီႈလႆႈမႆႈၸႂ်ၸွမ်းတႄႉၵေႃႈ ပဵၼ်ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးပွတ်းႁွင်ႇၼႆၼေႃႈ။ ဢေႃႈၶႃႈ ၵမ်းၼႆႉၶႃႈ မႃးတူၺ်း ႁူဝ်ၶေႃႈၶၢဝ်ႇ ၶေႃႈထီႉသွင်ၼႆၼေႃႈ။ ၶေႃႈထီႉသွင်ၼႆႉၼႆႉ ႁဝ်းၶႃႈမႃးတူၺ်းဝႃႈ ၼႂ်းမိူင်းၵမ်ႇၽႃႇလူင်ၼႆႉၼႆႉ ၽႂ်ၽူႈလႂ်ၼႆၼေႃႈ မိူင်းလႂ်ၼႆၼေႃႈ မီးဢဵၼ်ႁႅင်းသိုၵ်းၼမ်လိူဝ်သေပိူၼ်ႈၼႆၼေႃႈ။ ပီႈၼွင်ႉတႆးၶႃႈ ဝူၼ်ႉဝႃႈပဵၼ်မိူင်းလႂ်ၶႃႈ မိူင်းၶႄႇႁႃႉ ဢမ်ႇၼၼ် မိူင်းဢမေႇရိၵၢၼ်ႇႁႃႉၼႆၼေႃႈ ဝူၼ်ႉဝႃႈပဵၼ်မိူင်းလႂ်ၼႆၼေႃႈ ႁဝ်းၶႃႈမႃးႁဵၼ်းႁူႉၵႂႃႇၸွမ်းၵၼ်ၼႆၼေႃႈ။ မိူဝ်ႈဝၼ်းထီႉ 27 လိူၼ်ထီႉ 9 2019 ပူၼ်ႉမႃးၼၼ်ႉၼႆၼေႃႈ ၽွင်းလူင်ၽၢႆႇၵႅတ်ႇၶႄ မိူင်းၵျႃႇပၢၼ်ႇၼႆၼေႃႈ တႃႇရူဝ်ႇ ၵူဝ်ႇၼူဝ်ႇ လၢတ်ႈဝႃႈ လွင်ႈဢဵၼ်ႁႅင်းသိုၵ်းၶႄႇ ယႂ်ႇၶိုၼ်ႈမႃးၼႆႉ ၶဝ်ႈတႅၼ်းတီႈယူႇမိူင်းၵူဝ်းရီးယႃးႁွင်ႇၼႆၼေႃႈ ဢၼ်လွၵ်ႇငိုၼ်းလွင်ႈႁူမ်ႇလူမ်ႈမိူင်းၵျႃႇပၢၼ်ႇၵႂႃႇယဝ်ႉဝႃႈၼႆၼေႃႈ။ ၸွမ်းၼင်ႇၽိုၼ်လိၵ်ႈလၢႆးငၢၼ်း ဢၼ်လဵပ်ႈႁဵၼ်းထတ်းသၢင်ဢဵၼ်ႁႅင်းသိုၵ်းၶႄႇၼၼ်ႉဝႃႈ ၼွၵ်ႈလိူဝ်သေ ၸိုင်ႈမိူင်းဢမေႇရိၵၢၼ်ႇယဝ်ႉ ပဵၼ်မိူင်းထီႉသွင် ဢဵၼ်ႁႅင်းသိုၵ်းယႂ်ႇသေပိူၼ်ႈၼႆၼေႃႈ။ ၵူဝ်းရီးယႃးႁွင်ႇတႄႉၵေႃႈဝႃႈ ပဵၼ်ၵႂႃႇမိူင်းထီႉသၢမ်ၼႆယဝ်ႉၼႆၼေႃႈ။ ပဵၼ်သၢႆမၢႆပွၵ်ႈဢွၼ်တၢင်းသုတ်း ဢဵၼ်ႁႅင်းသိုၵ်းၶႄႇယႂ်ႇပဵၼ်ထီႉသွင်ၼႂ်းၵမ်ႇၽႃႇၼႆၼေႃႈ။ ဢေႃႈၶႃႈ ယၢမ်းၽွင်းတေႃႈလဵဝ်ၼႆႉ လူင်ပွင်ၸိုင်ႈမိူင်းၶႄႇ သူင်ႇၸုမ်းႁူမ်ႇလူမ်ႈ တၢင်းၼႃႈၼမ်ႉ ဢိၵ်ႇတင်းၵၢင်ႁၢဝ် ၵႂႃႇဢိူမ်ႈႁိမ်းၸမ် ၵုၼ်ဢူဝ်ႇတီႇၼႃႇ လႄႈ သမုၵ်ႉသတႃႇ ဢၼ်မီးၽၢႆႇပွတ်းတူၵ်း မိူင်းၵျႃႇပၢၼ်ႇလႄႈ ႁဵတ်းႁႂ်ႈၽၢႆႇလူင်ပွင်ၸိုင်ႈၵျႃႇပၢၼ်ႇ မီးလွင်ႈမႆႈၸႂ်ႁႅင်းတႄႉတႄႉဝႃႈၼႆ။ ၼင်ႇႁိုဝ်တေၵႅတ်ႇၶႄလႆႈ မၢၵ်ႇၼိဝ်းၵလီးယႃး ၵူဝ်းရီးယႃးႁွင်ႇ ဢိၵ်ႇတင်းလွင်ႈတူင်ႉၼိုင်သိုၵ်းၶႄႇၼၼ်ႉၼႃႇ ၽၢႆႇမိူင်းၵျႃႇပၢၼ်ႇၵေႃႈ တင်ႈတႄႇၼႂ်းၶၢဝ်းတၢင်း 7 ပီ မိူဝ်ႈပူၼ်ႉမႃးၼၼ်ႉၼႃႇသေ ၶိုၼ်းလွင်ႈၸႂ်ႉၸၢႆႇ တႃႇၼႃႈသိုၵ်းၵေႃႈ 10 ပုၼ်ႈ ၼိုင်ႈပုၼ်ႈၼႆယဝ်ႉၼႆၼေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇၶိူၼ်ႈဝႆၶွင် သိုၵ်းမိူင်းၶႄႇၼႆႉၼေႃႈ ဢဵၼ်ႁႅင်း ၼမ်ၶိုၼ်ႈမႃးတႄႉတႄႉၼႆႉၼေႃႈ။ ယၢမ်းၽွင်းမိူဝ်ႈလဵဝ်ၼႆႉ သိုၵ်းၶႄႇၶဝ်ၼၼ်ႉ ယူႇဝႆႉထီႉသွင်ၼႂ်းၵမ်ႇၽႃႇၼႆႉၼေႃႈ။ လွင်ႈသိုၵ်းၼႆႉၼေႃႈ လွင်ႈပၢႆးမၢၵ်ႈမီးၼႆႉၵေႃႈ ၶႂ်ႈဝႃႈယူႇဝႆႉၼႂ်းထီႉသွင် ၼႂ်းၵမ်ႇၽႃႇမိူၼ်ၵၼ်ၼႆႉၼေႃႈ။ ႁဝ်းၶႃႈမႃးထတ်းသၢင်တူၺ်း ႁဵတ်းသင်လႄႈ သိုၵ်းၶႄႇၶဝ်မီးမႃးတင်းၼမ်တင်းလၢႆၼႆႉၼေႃႈ။ ႁဝ်းၶႃႈမႃးတူၺ်း ၶေႃႈထီႉၼိုင်ႈၼႆႉၼေႃႈ။ ၶေႃႈထီႉၼိုင်ႈၼႆႉၼႆႉ မၼ်းပဵၼ်မိူင်းၶဝ်ၵႂၢင်ႈယႂ်ႇၼႆႉၼေႃႈ၊ ၵူၼ်းမိူင်းၶဝ်ၵေႃႈၼမ်ၼႆႉၼေႃႈ။ ၵွပ်ႈၼၼ်လႄႈ မၼ်းၵေႃႈဢမ်ႇပႅၵ်ႇၼႆႉၼေႃႈ တီႈၶႄႇၶဝ်တေမီးဢဵၼ်ႁႅင်းသိုၵ်းၼမ် ပဵၼ်ထီႉသွင်ၼႂ်းၵမ်ႇၽႃႇၼႆႉၼေႃႈ။ ၵွပ်ႈဝႃႈ ၵႂၢမ်းထႆးပိူၼ်ႈႁွင်ႉဝႃႈ จีนแผ่นดินใหญ่ ၼႆႉၼေႃႈ၊ ဝၢၼ်ႈမိူင်းၶဝ်ၵႂၢင်ႈယႂ်ႇၼႆႉၼေႃႈ၊ ၵူၼ်းမိူင်းၶဝ်ၵေႃႈၼမ်ၼႆႉ။ ၵွပ်ႈၼၼ်လႄႈ ၶဝ်မီးၵူၼ်းသိုၵ်းတင်းၼမ်တင်းလၢႆၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ မႃးယူႇထီႉသွင်ၶွင်ၵမ်ႇၽႃႇၼႆႉၼေႃႈ။ ၶေႃႈထီႉသွင်ၼႆႉၼေႃႈ၊ ၶေႃႈထီႉသွင်ၼႆႉၼႆႉ ပဵၼ်လွင်ႈပၢႆးမၢၵ်ႈမီး၊ လွင်ႈပၢႆးမၢၵ်ႈမီးၶႄႇၼၼ်ႉၼႆႉ ၵေႃႈၶိုၼ်ႈမႃးဝႆႉထီႉသွင်မိူၼ်ၵၼ်ၼႆႉၼေႃႈ။ ၵွပ်ႈဝႃႈ ပဵၼ်မိူင်းတီႈဢၼ်ႁဵတ်းၵူႈၸိူဝ်ႉၵူႈလွင်ႈ ၵူႈၸိူဝ်ႉၵူႈမဵဝ်းၼႆႉၼေႃႈ၊ ဢမ်ႇဝႃႈပဵၼ်လွင်ႈ โทรศัพท์มือถือ ၼႆႉၼေႃႈ၊ မိူၼ်ၼင်ႇဝႃႈ ႁူဝ်ဝူၺ်ႇ ၼႆႉၼေႃႈ ၶွင်ၶႄႇၼႆႉၼေႃႈ ၵေႃႈမီးၵူႈၸိူဝ်ႉၵူႈမဵဝ်းႁႃႉ။ ၶူဝ်းၶွင် ဝႃႈပဵၼ်ၶိူင်ႈတတ်းယႃႈ ပဵၼ်လူတ်ႉၶိူင်ႈ ပဵၼ်ၵႃး ပဵၼ်ၵူႈၸိူဝ်ႉၵူႈလွင်ႈၼႆႉၼေႃႈ ၶဝ်မီးၶူဝ်းၶွင်ၵူႈၸိူဝ်ႉၵူႈမဵဝ်း တႃႇတေၶၢႆဢွၵ်ႇၼွၵ်ႈမိူင်းၼႆႉၼေႃႈ။ ၵွပ်ႈၼၼ်လႄႈ မိူင်းၶႄႇၼၼ်ႉၼႆႉ လွင်ႈပၢႆးမၢၵ်ႈမီးၵေႃႈ လႆႈဝႃႈပဵၼ်ထီႉသွင်မိူၼ်ၵၼ်ၼႆႉၼေႃႈ။ ၵွပ်ႈဝႃႈ ဢမ်ႇငၢႆႈၼႆႉၼေႃႈ မိူင်းၶႄႇၼၼ်ႉၼႆႉၼေႃႈ ၵျႃႉၶႅၼ်ႇလူင်ႉလႅၼ်ႇတႄႉတႄႉၼႆႉၼေႃႈ။ ၵမ်းၼႆႉ ၶႃႈမႃးတူၺ်း ႁူဝ်ၶေႃႈၶၢဝ်ႇ ႁူဝ်ၶေႃႈထီႉသၢမ်ၼႆႉၼေႃႈ လွင်ႈထီႉသၢမ်ၼႆႉၼေႃႈ လွင်ႈထီႉသၢမ်ၼႆႉၼႆႉ ၶႄႇၶဝ်ႁတ်းႁၢၼ်ႁႃႉ ႁတ်းႁၢၼ် ယဝ်ႉၵေႃႈ ပိူၼ်ႈၵူဝ်ၽၢၼ်ၵူၺ်းၼႆႉၼေႃႈ ပိူၼ်ႈဢမ်ႇၵူဝ်တၢႆၼႆႉၼေႃႈ။ ၵူဝ်ၽၢၼ်ၵူၺ်းၶႃႈ။ လွင်ႈၶႄႇၶဝ်ၼၼ်ႉၼႆႉ ပိူၼ်ႈတေႁဵတ်းလွင်ႈပၢႆးမၢၵ်ႈမီး လွင်ႈၵႃႉၶၢႆ ပဵၼ်လွင်ႈယႂ်ႇၼႆႉၼေႃႈ။ ပိူၼ်ႈဢမ်ႇႁဵတ်းၵၢၼ်သူၼ်ၵၢၼ်ၼႃး ပိူၼ်ႈတေႁဵတ်းလွင်ႈၵႃႉၶၢႆ ၶၢႆမဵဝ်းၼိုင်ႈယဝ်ႉမဵဝ်းၼိုင်ႈၼႆႉၼေႃႈ။ တူၺ်းလႄႈ မိူင်းၸိုင်ႈထႆး ၶႄႇၵေႃႈမီးတင်းၼမ် ပဵၼ်သထေးၵူၼ်းမီး ပဵၼ်ၸဝ်ႈၶွင်လၢၼ်ႉၶမ်း ပဵၼ်ၸဝ်ႈၶွင်လၢၼ်ႉလူတ်ႉ ပဵၼ်ၸဝ်ႈၶွင်ပေႃႇရိသတ်းၼႆႉၼေႃႈ မီး ပဵၼ်ၸဝ်ႈၶွင်လၢႆလၢႆႁႃႉ တီႈမိူင်းထႆးၼႆႉ တူၺ်းလႄႈ ၵူၼ်းမိူင်းၶႄႇၼႆႉၼေႃႈ ပိူၼ်ႈဢမ်ႇတူၵ်းတႅမ်ႇၼႆႉၼေႃႈ ၵွပ်ႈဝႃႈ ပိူၼ်ႈပဵၼ်ၵူၼ်းၵႃႉၵူၼ်းၶၢႆ ယူႇတီႈလႂ်ၵေႃႈၵႃႉၶၢႆၼႆႉၼေႃႈ။ လွင်ႈၵႃႉၶၢႆၼၼ်ႉ ပဵၼ်လွင်ႈယႂ်ႇတႄႉတႄႉႁႃႉ မိူင်းၶႄႇၼႆႉၼႆႉၼေႃႈ။ သူင်ႇၶွင်ၵေႃႈၶၢႆ မိူင်းၼိုင်ႈယဝ်ႉမိူင်းၼိုင်ႈ တီႈၼိုင်ႈယဝ်ႉတီႈၼိုင်ႈၼႆႉၼေႃႈ။ ၵွပ်ႈၼၼ်လႄႈၼႆႉ ၵွပ်ႈၼႆလႄႈ မိူင်းၶႄႇၶဝ်ၼႆႉ ပဵၼ်မိူင်းတီႈဢၼ်ၶိုၼ်ႈယႂ်ႇမိူင်းၼိုင်ႈတႄႉတႄႉၼႆႉႁႃႉၼေႃႈ။ လွင်ႈသိုၵ်းၼႆႉၼေႃႈ ၵေႃႈယူႇထီႉသွင်ၶွင်ၵမ်ႇၽႃႇၼႆႉၼေႃႈ။ လွင်ႈၵၢၼ်ၵႃႉၶၢႆၼႆႉ ဢမ်ႇႁိုင်ဢမ်ႇၼၢၼ်း ပူၼ်ႉဝႃႈ မိူင်းၶႄႇတေၶိုၼ်ႈမႃးပဵၼ်ထီႉၼိုင်ႈမိူၼ်ၵၼ်ၼႆႉၼေႃႈ။ ၵွပ်ႈဝႃႈ ၶႄႇၼၼ်ႉၼႆႉ ပဵၼ်မိူင်းတီႈ ၵျႃႉၶႅၼ်ႇ လူင်ႉလႅၼ်ႇ လွင်ႈၵႃႉၶၢႆၼႆႉၼႃႇ။ ၵွပ်ႈၼၼ်လႄႈ ဢမ်ႇႁိုင်ဢမ်ႇၼၢၼ်း ၶႄႇၵေႃႈတေၶိုၼ်ႈမႃးပဵၼ်ထီႉၼိုင်ႈ ၼႂ်းၵမ်ႇၽႃႇယဝ်ႉၼႆႉၼေႃႈ။ ၵွပ်ႈၼၼ်လႄႈ ပဵၼ်ဢၼ်ၶႅမ်ႉတႄႉတႄႉၼႆႉၼေႃႈ မိူင်းၶႄႇၼႆႉၼႆႉၼေႃႈ။ ဢေႃႈၶႃႈ ၶႃႈမႃးတူၺ်း ထီႉၼိုင်ႈသမ်ႉပဵၼ်ၽႂ်ၼႆႉၼေႃႈ။ တီႈဢၼ်မီးဢဵၼ်ႁႅင်းသိုၵ်းၼမ်လိူဝ်သေပိူၼ်ႈၼႂ်းၵမ်ႇၽႃႇ ၵေႃႈပဵၼ်ဢမေႇရိၵၢၼ်ႇၼႆႉၼေႃႈ။ ဢမေႇရိၵၢၼ်ႇၼႆႉၼႆႉ မီးသိုၵ်းၼမ်ဝႆႉသေပိူၼ်ႈၼႂ်းၵမ်ႇၽႃႇၼႆႉၼေႃႈ။ ၵွပ်ႈဝႃႈ ဢမေႇရိၵၢၼ်ႇၼၼ်ႉၼႆႉ ၽႂ်ၽႂ်ၵေႃႈႁူႉၵၼ်ၼႆႉၼေႃႈ။ မီးသိုၵ်းၵႂႃႇဝႆႉၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်းၼႆႉၼေႃႈ။ ပဵၼ်မႁႃႇဢမ်းၼၢတ်ႈၼႆႉၼေႃႈ။ လွင်ႈငိုၼ်းၼႆႉၵေႃႈ ၵႃႈသေပိူၼ်ႈၼႆႉၼေႃႈ။ ၵွပ်ႈဝႃႈ ငိုၼ်းတေႃႇလႃႇၼႆႉၼေႃႈ၊ ငိုၼ်းတေႃႇလႃႇဢမေႇရိၵၢၼ်ႇၼႆႉၼေႃႈ။ လွင်ႈငိုၼ်းၶဝ်ၵေႃႈ ၵႃႈလိူဝ်ပိူၼ်ႈၼႆႉၼေႃႈ၊ မီးၵႃႈၶၼ် တီႈယႂ်ႇသေပိူၼ်ႈၼႆႉၼေႃႈ၊ ငိုၼ်းတေႃႇလႃႇဢမေႇရိၵၢၼ်ႇၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ၵေႃႈမႃးဢုပ်ႇမႃးလၢတ်ႈၵၼ်ၼႆႉၼေႃႈ၊ မီးၶၢဝ်းယၢမ်းတူဝ်တၼ်း ၵေႃႈ မႃးတွင်ႈတၵ်ႉၵၼ်ၼႆႉၼေႃႈ ပီႈၼွင်ႉၽူႈပၼ်ႁႅင်း တီႈၼႂ်းယူႇထုပ်ႉၵေႃႈလီၼႆႉ ၼႂ်းၾဵတ်ႉပုၵ်ႉၵေႃႈလီၼႆႉၼေႃႈ။ ဢေႃႈၶႃႈ ၵေႃႈယိၼ်းလီယိၼ်းၸူမ်းၼႆႉၼေႃႈ ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်း တီႈၶဝ်ႈမႃးတိတ်းတၢမ်းပၼ်ႁႅင်းၶႃႈ ၸၢႆးယွတ်ႈၼုမ်ႇၼႆႉၼေႃႈ။ ၵေႃႈ ၵမ်းလိုၼ်းသုတ်းၼႆႉၼေႃႈ ၵေႃႈယွၼ်းၽၢၵ်ႇထိုင်ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်း တီႈၶဝ်ႈမႃးတူၺ်းၶလိပ်ႉၶႃႈ ၸၢႆးယွတ်ႈၼုမ်ႇယဝ်ႉၼႆႉ ၵေႃႈဢွၼ်ၵၼ်ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းပၼ်ၼမ်ၼမ်ၼႆႉၼေႃႈ။ ၼင်ႇႁိုဝ်ၶႃႈ ၸၢႆးယွတ်ႈၼုမ်ႇ တေလႆႈမီးႁႅင်းၸႂ်သေလႄႈၼႆႉ ႁဵတ်းၶလိပ်ႉဢွၵ်ႇမႃးထႅင်ႈတင်းၼမ်ၼႆႉၶႃႈၼေႃႈ။ ဢေႃႈၶႃႈ ၵေႃႈယွၼ်းသူးပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်း တီႈယူႇၼႂ်းမိူင်းသၼ်လွႆၸိုင်ႈတႆးလႄႈ ယူႇၼႂ်းမိူင်းၸိုင်ႈထႆး ႁႂ်ႈလႆႈယူႇလီမီးငိုၼ်း မီးၶမ်းၵၼ်ၼႆႉၼေႃႈ။ ႁဵတ်းၵၢၼ်လႆႈၶိုၼ်ႈယႂ်ႇမႂ်ႇသုင်ၼႆႉၼေႃႈ ၵူႈၵေႃႉၵူႈၵူၼ်းၼႆႉၼေႃႈ။ မႂ်ႇသုင်ၶႃႈ။